မႂ်ႇသုင်ၶႃႈ မႂ်ႇသုင်ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးႁဝ်းၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 17 2 လိူၼ် ပီ 2023 မိူဝ်ႈၼႆႉၵေႃႈ ၶႃႈတေပႃးတႆးၵေႃႉၶဝ် ၵႂႃႇတူၺ်း ယူႇရူဝ်ႇပႃႇလိၵ်ႉ လွပ်ႈၶတ်းလိူၵ်ႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ႁွင်ႉဝႃႈ လွပ်ႈပလေးဢွပ်ႉၼႆၶႃႈဢေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ လႆႈဝႃႈမီးလူင်းၶႄႉၶဵင်ႇၵၼ် ၶူပ်ႉၵူႈၸုမ်းၼႆၶႃႈၼေႃႈ။ မႃးတူၺ်းၵၼ်တီႈ ၵူႈထီႉၼိုင်ႈ ၵူႈပိၵ်ႉမႅတ်ႉၼႆႉၶႃႈၼေႃႈ။ ပႃႇသေႇလူဝ်ႇၼႃႇ လႄႈတင်း မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉၵေႃႈ မိူၼ်ၵၼ်ၵႂႃႇ 2-2 ၼႆၶႃႈဢေႃႈ။ သျၢၵ်ႉတႃႇတူဝ်ႇၼႅတ်ႉၵေႃႈ ဢဝ်ပေႉ လၢႆႉၼိတ်ႉၵႂႃႇ 2-1၊ ဢႃႇၸႅၵ်ႉ လႄႈတင်း ယူႇၼီႇယၼ်ႇ ပႃႇလိၼ်ႇၵေႃႈ မိူၼ်ၵၼ်ၵႂႃႇ 0-0၊ သၢဝ်းပူၵ်ႉၵေႃႈ ဢဝ်ပေႉ ရူဝ်းမႃႇၵႂႃႇ 1-0၊ သပွတ်ႉတိင်း လိတ်ႉသပွၼ်ႇ လႄႈတင်း မိတ်ႉထလႅၼ်ႇၵေႃႈ မိူၼ်ၵၼ်ၵႂႃႇ 1-1၊ လႄႈ လီႇဝႃႇၶူးသဵၼ်ႇၵေႃႈ သုမ်းပၼ် မူဝ်ႇၼႃႇၵူဝ်ႇၵႂႃႇ 2-3၊ သီႇဝီးလႃႇၵေႃႈ ဢဝ်ပေႉ PSV ၵႂႃႇ 3-0၊ ယူႇဝႅၼ်ႇတတ်ႉ လႄႈတင်း ၼိတ်ႉၵေႃႈ မိူၼ်ၵၼ်ၵႂႃႇ 1-1 ၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်လွပ်ႈထီႉၼိုင်ႈၼႆၶႃႈၼေႃႈ။ ၼႂ်းလွပ်ႈထီႉသွင်ၼၼ်ႉၵေႃႈ တေၶႄႉၶဵင်ႇၵၼ် ၼႂ်းဝၼ်းထီႉ 24 2 လိူၼ် ပီ 2023 ၼႆၶႃႈၼေႃႈ။ ႁဝ်းၶႃႈမႃးပႂ်ႉတူၺ်းၸွမ်းၵၼ်ဝႃႈ ၸုမ်းလႂ်တေလႆႈသိုပ်ႇၶဝ်ႈၶႄႉၶဵင်ႇၵႂႃႇထႅင်ႈ ၼႂ်းၶၼ်ႈတွၼ်ႈ 16 ၸုမ်းၼႆၶႃႈၼေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇပေလိုမ်း ၵူတ်းလၢႆႉ လႄႈ ၵူတ်းတိတ်းတၢမ်းဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် တူၺ်းတၢင်းၶျွင်ႈ တိၵ်ႉတွၵ်ႉ ၾဵတ်ႉသ်ပုၵ်ႉၼႆၵေႃႈ ယႃႇပေလိုမ်းတိတ်းတၢမ်းပၼ် တၢင်းၶျွင်ႈ ယူႇထုပ်ႉ ၵဝ်ၵွင်ႈၼႆၶႃႈၼေႃႈ။ မိူဝ်ႈဝႃးတီႈၶႃႈ ဢမ်ႇလႆႈႁဵတ်းပၼ်ၶလိပ်ႉ ၵူႈဢႃႇသႄႇၼႄႇ လႄႈ မႅၼ်းၶျႅတ်ႉသတႃႇ သီးတီး လႄႈတင်း ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ လွပ်ႈ 16 ၸုမ်းၼၼ်ႉၵေႃႈ ၶႃႈယွမ်းၼွမ်းယႂ်ႇၼမ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈၵၢၼ်ငၢၼ်းယုင်ႈဢိတ်းဢွၼ်ႇၼႆၶႃႈဢေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။